မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလႆႈၽိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၸၢႆးၼုမ်ႇၵေႃႉၼႆႉၼႆၶႃႈဢေႃႈ။ တေလႆႈဝႃႈပဵၼ်ၵူၼ်းၵတ်ႉၶႅၼ်ႇ လူင်ႉလႅၼ်ႇၾၢႆႇ AI ပေႃးယဝ်ႉၵေႃႈ ပဵၼ်ၽူႈမၢၵ်ႈမီးလူင်ၼႆၶႃႈၼေႃႈ ၼႂ်းပၢၼ်တီႈတိုၵ်ႉပဵၼ်ၵူၼ်းၼုမ်ႇၵေႃႉလဵၵ်ႉယူႇၼႆၼၼ်ႉၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းလၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းၸၢႆးၼုမ်ႇၵေႃႉၼႆႉၶႃႈ။ မၼ်းၸၢႆးၼႆႉ မီးၼမ်ႉၵတ်ႉလႄႈ လူင်ႉလႅၼ်ႇၵဵဝ်ႇလူၺ်ႈလွင်ႈ AI တႄႉတႄႉဝႃႈဝႃႈၼႆၶႃႈဢေႃႈ။ မၼ်းၸၢႆးတႄႉၵေႃႈ မီးၸိုဝ်ႈဝႃႈ Alexander Wang ပဵၼ် CEO ၶွင် Skill AI ဢႃႇယုဢသၢၵ်ႈမီး 28 ပီၼႆဢေႃႈ။ မၼ်းၸၢႆးၼႆႉ ႁဵတ်းၵဵဝ်ႇလူၺ်ႈလွင်ႈ AI ၼႆၶႃႈၼေႃႈ ၸၼ်ႉလုၵ်ႈလုမ်ႈၾႃႉၵေႃႈ ဝႃႈလႆႈဝႃႈၸိူင်ႉၼႆ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼႆႉၶႃႈၼႃႇ ၶွမ်ႇပၼီႇယႂ်ႇ Meta ဢၼ်ပဵၼ်ၶွမ်ႇပၼီႇငဝ်းၶွင်ႁိူၼ်းသီၾႃႉသီသူမ်ႈၶႃႈၼေႃႈ တႅပ်းတတ်းၸႂ်ယွမ်းၸၢႆႇငိုၼ်းၼႆႉ 15,000 လၢၼ်ႉတေႃႇလႃႇ ပေႃးဝႃႈမႃးတူၵ်းငိုၼ်းထႆးၵေႃႈ တေတူၵ်းယူႇမွၵ်ႈ 500 လၢၼ်ႉၼႆၼႃႇ။ ပိူဝ်ႈတႃႇမွၵ်ႇႁွင်ႉႁႂ်ႈမၼ်းၸၢႆးၼႆႉ မႃးၶဝ်ႈႁူမ်ႈႁဵတ်းၵၢၼ် Super AI ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈပိုၼ်းမၼ်းၸၢႆးဢိတ်းၼိုင်ႈၶႃႈ။ မိူဝ်ႈၽွင်းၵေႃႉလဵၵ်ႉၼၼ်ႉၶႃႈ မၼ်းၸၢႆးၼႆႉၵေႃႈ ယၢမ်ႈၶဝ်ႈႁူမ်ႈၶႅင်ႇ ၵဵဝ်ႇလူၺ်ႈလွင်ႈပၢႆးၼပ်ႉလႄႈ လွင်ႈတႅမ်ႈပရူဝ်ႇၵရႅမ်ႇ တီႈႁူင်းႁဵၼ်းၸၼ်ႉၸိုင်ႈမိူင်းၵေႃႈဝႃႈလႆႈၼႆၶႃႈၼႃႇ။ ၵူၺ်းၼႃႇဝႃႈ ပၢင်ၶေႉၶႅင်ႇၼႂ်းပွၵ်ႈၵမ်းၼႆႉၼႆႉ မၼ်းၸၢႆးဢမ်ႇဢွင်ႇပေႉ မၼ်းၸၢႆးလႆႈသုမ်းၵၢၼ်ႉၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ တႄႇၼၼ်ႉမႃးၶႃႈ မၼ်းၸၢႆးၵေႃႈဢမ်ႇယွမ်းၵၢၼ်ႉၶႃႈၼႃႇ။ ၼင်ႇႁိုဝ် မၼ်းၸၢႆးသမ်ႉပေႃးတေႁူပ်ႉထူပ်းၺႃးလွင်ႈဢွင်ႇမၢၼ်ဝႃႈ သင်ဝႃႈၸိူဝ်းၼၼ်ႉၼႆ မၼ်းၸၢႆးၼႆႉၵေႃႈ ၶတ်းၸႂ်ႁဵၼ်းႁူႉ လၢႆသိင်ႇလၢႆပိူင်ၶႃႈ။ ႁဵတ်းလႄႈ မၼ်းၸၢႆးၼႆႉၵေႃႈ ပႃးၸႂ်လွင်ႈ AI ၸိူင်ႉၼႆႁဵဝ်ႈၵေႃႈ တႄႇႁဵၼ်းႁူႉမႃးၶႃႈ။ လုၵ်ႉတီႈလွင်ႈၽိုၵ်းႁဵတ်းလဵၼ်ႈလဵၼ်ႈ ၽိုၵ်းႁဵတ်းလွင်ႈလဵၵ်ႉလဵၵ်ႉဝႃႈ သင်ဝႃႈၸိူဝ်းၼႆႉႁဵဝ်ႈၵေႃႈ ၶတ်းၸႂ်မႃးတိၵ်းတိၵ်း ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၸၢႆးၼႆႉၵေႃႈ ဢၼ်ၽိုၵ်းပႃး မိူၼ်ၸိူင်ႉၼင်ႇဝႃႈ မီးၵွင်ႈဢဝ်ဝႆႉတီႈၼႂ်းတူႈယဵၼ် ပိူဝ်ႈတႃႇတေၵူတ်ႇထတ်းတူၺ်းဝႃႈ ၶူဝ်းၶွင်မူတ်းယဝ်ႉႁႃႉ ဢီႈသင်မူတ်းၽွင်ႈ မိူၼ်ၸိူင်ႉဝႃႈ ၼမ်ႉၼူမ်းမူတ်းယဝ်ႉႁႃႉ သင်ႁႃႉလႄႈ ၸိူင်ႉၼႆၼေႃႈ။ မၼ်းၵေႃႈတႄႇၸၢမ်းႁဵတ်း တႄႇၸၢမ်းသၢင်ႈမႃးၸိူင်ႉၼႆ။ ႁွတ်ႈထိုင်မႃး ဢႃႇယုမၼ်းလႆႈ 17 ပီၶႃႈ မၼ်းၸၢႆးၵေႃႈ တႄႇႁဵတ်းၵၢၼ်တႅမ်ႈၵူတ်ႉၶႃႈၼႃႇ တီႈဝႅပ်ႉသၢႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉၼႆႉၵေႃႈ ႁဵတ်းႁႂ်ႈမၼ်းၸၢႆးၼႆႉၵေႃႈ လႆႈႁူပ်ႉထူပ်းႁၼ် ၸိုဝ်ႈႁွင်ႉဝႃႈ Lucy Guo ၼႆၶႃႈ ပဵၼ်ၽူႈႁူမ်ႈၵေႃႇတင်ႈၶွင် Skill AI ထႅင်ႈၵေႃႉၼိုင်ႈၼၼ်ႉ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈႁွတ်ႈထိုင်မႃး ဢႃႇယုဢသၢၵ်ႈ 19 ပီၶႃႈ မၼ်းၸၢႆးၵေႃႈ ၶဝ်ႈႁဵၼ်းတေႃႇတီႈ MIT ၶႃႈ ႁဵၼ်းၵဵဝ်ႇၵပ်းလွင်ႈ AI လွင်ႈၶူင်သၢင်ႈဝႃႈသင်ဝႃႈၸိူဝ်းၼႆႉ။ ၵူၺ်းၵႃႈဝႃႈ မၼ်းၸၢႆးႁဵၼ်းလႆႈ 1 ပီၵႃႈၼၼ်ႉၵူၺ်း ၵေႃႈတႅပ်းတတ်းၸႂ်ဢွၵ်ႇမႃးသေ ႁဵတ်းပၢႆးမၢၵ်ႈမီးၼင်ႇတဵမ်တူဝ်ၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ မၼ်းၸၢႆးၼႆႉၵေႃႈ ၶူင်သၢင်ႈသေလႄႈ ႁဵတ်းသၢင်ႈ ပူၵ်းပွင်တူဝ်ၸဝ်ႈၵဝ်ႇ ပူၵ်းပွင်ၼႃႈၵၢၼ်တူဝ်ၸဝ်ႈၵဝ်ႇ မႃးတိၵ်းတိၵ်း ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇမၼ်းတႄႉၵေႃႈ ၵၢၼ်ငၢၼ်းမၼ်း ၶွမ်ႇပၼီႇမၼ်းၼႆႉၵေႃႈ မိူၼ်ၼင်ႇၶွမ်ႇပၼီႇတၢင်ႇၸိူဝ်ႉတၢင်ႇပိူင်ဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ပဵၼ်လွင်ႈႁဵတ်းသၢင်ႈ လွင်ႈၶွမ်ႇပၼီႇ ဢၼ်ပဵၼ်ၵဵဝ်ႇလူၺ်ႈလွင်ႈ AI သေလႄႈ ၵၢပ်ႈပၢၼ်မၼ်းၼႆႉၵေႃႈ ပိူၼ်ႈၵေႃႈႁမ်ႉသူင်ဝႃႈသင်ဝႃႈ ၸႂ်ႉတိုဝ်း AI ႁၼ်ၸိူင်ႉၼႆမႃး တိၵ်းတိၵ်း ႁဵတ်းၼႆဢမ်ႇၸႂ်ႈၶႃႈ။ ၵေႃႈႁဵတ်းႁႂ်ႈလွင်ႈၼႃႈၵၢၼ်တၢင်းငၢၼ်းမၼ်းၼႆႉ ၶိုၼ်ႈယႂ်ႇမႂ်ႇသုင်မႃး တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢဝ်ၵႂႃႇဢဝ်မႃးၼႆႉၶႃႈၼႃႇ မိူၼ်ၸိူင်ႉၼင်ႇ OpenAI Google Microsoft ဝႃႈသင်ဝႃႈၸိူဝ်းၼႆႉၶႃႈ ၵူႈလွင်ႈလွင်ႈၼႆႉၶႃႈၼႃႇ ဢွၼ်တၢင်းတီႈတေပိုၼ်ၽႄႈၸူး public တွၼ်ႈ ပိုၼ်ၽႄႈၸူးၵူၼ်းတင်းၼမ်ၼႆႉၵေႃႈ လႆႈၽၢၼ်ႇမိုဝ်းၶွင် ဝၢင်ၼႆႉ ႁဵတ်းၼႆၶႃႈဢေႃႈ။ ႁဵဝ်းလႄႈ ၶွမ်ႇပၼီႇမၼ်းၸၢႆးၼႆႉၶႃႈ ၵေႃႈဝႃႈ ဢမ်ႇၸႂ်ႈလႄႈဝႃႈ ႁဵတ်းတွၼ်ႈတႃႇ ဢၼ်ၶွမ်ႇပၼီႇဢၼ်လဵဝ်လႄႈ ၶွမ်ႇပၼီႇတၢင်ႇၸိူဝ်ႉတၢင်ႇပိူင် ပေႃးယဝ်ႉၵေႃႈ ဢၼ်ပဵၼ်ႁူင်းၵၢၼ်ႁူင်းငၢၼ်း ၶွမ်ႇပၼီႇပုၵ်ႉၵလိၵ ဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၼႃႇ။ ၶဝ်ၼႆႉၵေႃႈ တေႁူမ်ႈႁဵတ်းသၢင်ႈၵၢၼ်ငၢၼ်း တင်းလူင်ပွင်ၸိုင်ႈပႃးၼႆၼေႃႈ ဢမ်ႇဝႃႈတေပဵၼ် ၵၢၼ်ပူၵ်းပွင်ၾၢႆႇ AI ၼႂ်းၵၢၼ်ၶွင်လူင်ပွင်ၸိုင်ႈပႃး ၸဵမ်လွင်ႈတပ်ႉသိုၵ်း AI ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ လႆႈႁူမ်ႈမိုဝ်းတင်းၶွမ်ႇပၼီႇယႂ်ႇယႂ်ႇလူင်ၶႃႈဢေႃႈ မိူၼ်ၼင်ႇ OpenAI Microsoft Google လႄႈ Meta ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်လွင်ႈၶတ်းၸႂ် လွင်ႈၵတ်ႉၶႅၼ်ႇမၼ်းၸၢႆးသေၵေႃႈ ႁဵတ်းႁႂ်ႈမၼ်းၼႆႉ ပဵၼ်ၽူႈမၢၵ်ႈၵူၼ်းမီးလူင် ဢၼ်ဢႃႇယုလဵၵ်ႉတီႈသုတ်း ၼႂ်းလုၵ်ႈလုမ်ႈၾႃႉ မိူဝ်ႈပီ 2022 တီႈပူၼ်ႉမႃး ငိုၼ်းမၼ်းၼႆႉတႄႉၵေႃႈ တေမီးယူႇ 2000 လၢၼ်ႉတေႃႇလႃႇဢမေႇရိၵၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မၼ်းၸၢႆးတႄႉၵေႃႈဝႃႈၼႆၶႃႈၼေႃႈ မၼ်းမီးယူႇသွင်မဵဝ်းၼႆၶႃႈဝႃႈ ၼႂ်းဢူၵ်းၼႂ်းၸႂ် ဢၼ်တီႈမၼ်းၶႂ်ႈႁဵတ်းၼႆၶႃႈၼႃႇ။ ဢၼ်ထီႉၼိုင်ႈတႄႉၵေႃႈ AI ၼႆႉပဵၼ်ဢဵၼ်ႁႅင်းဢၼ်ယိင်ႈယႂ်ႇ ပိူဝ်ႈတႃႇႁႂ်ႈမီးလွင်ႈလီငၢမ်းႁႂ်ႈၼႆၼေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ် AI ႁႂ်ႈၵေႃႈမႃးႁဵတ်းမႃးသၢင်ႈၶူင်သၢင်ႈ ႁႂ်ႈမၼ်းပေႃးမီးလွင်ႈလီလွင်ႈငၢမ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ ၶႂ်ႈႁႂ်ႈဢမေႇရိၵၢၼ်ႇၼႆႉပဵၼ်ၸဝ်ႈဢမ်ႇၼၢတ်ႈၼႆၶႃႈ။ မၼ်းၸၢႆးၵေႃႈယူႇဝႆႉတီႈမိူင်းဢမေႇရိၵႃႇ ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းၶွင်ၽူႈၸၢႆးၵေႃႉၼႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉ တီႈလႆႈႁပ်ႉထွမ်ႇယဝ်ႉ မီးဢဵၼ်မီးႁႅင်းမႃးႁိုဝ်ၼေႃႈၼႆၶႃႈၼေႃႈ။ ၼၼ်ႉဢေႃႈၶႃႈ ၵူၼ်းႁဝ်းၶႃႈၼႆႉ လွင်ႈပၢႆးဝူၼ်ႉ လွင်ႈဢၢႆႇတီးယႃး လွင်ႈႁဵတ်းသၢင်ႈ ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶတ်းၸႂ်ၼႆၸိုင် လွင်ႈဢွင်ႇမၢၼ်ၼၼ်ႉၵေႃႈ တေႁွတ်ႈထိုင်မႃးၸူးတူဝ်ၸဝ်ႈၵဝ်ႇႁဝ်းၶႃႈယူႇ ဝၼ်းၼိုင်ႈ ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈထွမ်ႇၼႂ်းတွၼ်ႈၼႆႉ ပီႈၼွင်ႉၶႃႈလႆႈတွၼ်ႈသွၼ်ဢီႈသင်ၽွင်ႈ။ ယူႇတီႈသုၼ်ႇတူဝ်ၶႃႈတႄႉၵေႃႈ ၶႃႈလႆႈတွၼ်ႈသွၼ်ၼႆႉ ၼိုင်ႈၼႆႉ လွင်ႈတၢင်းၶတ်းၸႂ်ၶႃႈၼေႃႈ။ မၼ်းၸၢႆးၼႆႉၵေႃႈ မီးတၢင်းၶတ်းၸႂ်ယူႇယဝ်ႉၼႃႇ။ ယဝ်ႉၵေႃႈ ထီႉသွင်ၼႆႉၵေႃႈ မၼ်းၸၢႆးႁူပ်ႉထူပ်းၺႃးၵူၼ်းလီၶႃႈၼေႃႈ။ ပေႃးဝႃႈႁူပ်ႉထူပ်းၺႃးၵူၼ်းၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈတေၸၢင်ႈပဵၼ်ၵႂႃႇၸိူင်ႉၼၼ်ႁေ ၸၢင်ႈဢွၼ်ဢဝ်ၸၢတ်ႈပၢၼ်ႁဝ်းၶႃႈၵႂႃႇ ဢၼ်ပိူၼ်ႈဝႃႈ လွင်ႈလဵၼ်ႈႁဵတ်းၵေႃႉၵူၼ်းၼႆႉၵေႃႈ လမ်ႇလွင်ႈလႆႈလွင်ႈယႂ်ႇ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ ထီႉသၢမ်ၼႆႉၵေႃႈ မၼ်းၸၢႆးၵၢမ်ႇလီထႅင်ႈဢၼ်ၼိုင်ႈၼႆႉၼႆႉ မၼ်းၸၢႆးမီးဝႆႉတီႈၼႂ်းမိူင်းတီႈဢၼ် ၸၢင်ႈႁဵတ်းသၢင်ႈလႆႈၼင်ႇတဵမ်တီႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ မၼ်းၸၢႆးၼႆႉၵေႃႈ ယိၼ်းပဵၼ်ၽူႈဢွင်ႇမၢၼ်ၵႂႃႇ ဝႃႈႁဵတ်းၼႆၶႃႈ။ ဢေႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ဢၼ်မီးၸိုဝ်ႈဝႃႈ SOHA AP ၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ။ ပေႃးႁၼ်ထိုင်ဝႃႈ မီးၽွၼ်းလီလႄႈ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ် တွၼ်ႈတႃႇ ဢူၺ်းၵေႃႉဢူၺ်းသီႇႁဝ်းၶႃႈ တင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။